မႂ်ႇသုင်ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 8 ဝၼ်း လိူၼ်ထူၼ်ႈ 8 ပီ 2026 ၼႆၶႃႈ။ ပီတႆးၶႃႈ 2122 လိူၼ် 8 လွင်ႈ 3 ၶမ်ႈၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ႁဝ်းၶႃႈမီးတင်းၶၢဝ်ႇငၢဝ်းၶႃႈၼေႃႈ တီႈၼႂ်းမိူင်းထႆးၶႃႈၼေႃႈ။ မီးၸုမ်းမၢၼ်ႈၶဝ်ၶႃႈၼေႃႈ လႆႈၵႂႃႇယိုၼ်ႈလိၵ်ႈၼႆၶႃႈၼေႃႈ တွၼ်ႈတႃႇတေၶတ်းၶၢၼ်ႉမိၼ်းဢွင်ႇလၢႆႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိၼ်းဢွင်ႇလၢႆႇၶဝ်ၼႆႉၵေႃႈ ပဵၼ်ၵူၼ်းတီႈဝႃႈ ပၢပ်ႇပၢမ်း ၽူႈၼႄၵၢင်ၸႂ်ၶႃႈၼေႃႈ မိူဝ်ႈပူၼ်ႉမႃး 2-3 ပီ 4-5 ပီၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိၼ်းဢွင်ႇလၢႆႇၵေႃႈ ယိုတ်းဢႃႇၼႃႇဢမ်းၼၢတ်ႈၸိုင်ႈမိူင်းၶိုၼ်ႈမႃးၶႃႈၼေႃႈ ယိုတ်းဢႃႇၼႃႇဢမ်းၼၢတ်ႈ ဢွင်ႇသၢၼ်းသုၵျီႇလႄႈၶိုၼ်ႈမႃး ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇႁၢၼ်ၸႂ်ၶႃႈၼေႃႈ။ ၸဵမ်မေႃယႃၶူးသွၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈဢမ်ႇႁၢၼ်ၸႂ် လုၵ်ႉၶိုၼ်ႈၼႄၵၢင်ၸႂ်ၶႃႈၼေႃႈ။ ယဝ်ႉၵေႃႈ လုၵ်ႉၶိုၼ်ႈၼႄၵၢင်ၸႂ်လီလီၼႆႉ ၶဝ်ဢဝ်ၵွင်ႈယိုဝ်းၶႃႈၼေႃႈ ယိုဝ်းတၢႆၼႆႉ ၼမ်ၼႃႇဢၢၼ်ႇႁဵင်မၼ်းၶႃႈၼေႃႈ ပဵၼ် 2000 ပၢႆၼႆၶႃႈ။ ယဝ်ႉၵေႃႈ ဢၼ်ဢဝ်တၢႆၵေႃႈ 2000 ပၢႆ ဢၼ်တူၵ်းၶွၵ်ႈၵေႃႈ 20,000 ပၢႆၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်သိုၵ်းၼႂ်းမိူင်းၶႃႈၼေႃႈ မိူၼ်ၸိူင်ႉၼင်ႇ သိုၵ်းယၶႅင်ႇ AA ၶဝ် ၵူဝ်းၵၢင်ႉၶဝ် ပလွင်ၶဝ် ၸိူဝ်းၼႆႉ KIA ၶဝ် KNU ၶဝ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပႃႇတီႇမိူင်းမွၼ်းမႂ်ႇၶဝ် ၸိူဝ်းၼႆႉၶႃႈၼေႃႈ ၼမ်ဝႃႈၼမ် ယၢင်း CNF ၶဝ် ၸိူဝ်းၼႆႉ လႆႈပဵၼ်ပၢင်တိုၵ်းၵၼ်မႃး တင်းသိုၵ်းမၢၼ်ႈၼႆႉၵေႃႈ ၶိူဝ်းၶိူဝ်းယႂ်ႇယႂ်ႇ တေႃႇထိုင်ႁၼ်ယၢမ်းမိူဝ်ႈလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ မိၼ်းဢွင်ႇလၢႆႇၵေႃႈ ၼင်ႇႁိုဝ်ပေႃးတေ ၵၢၼ်တိုၵ်းယိုဝ်းၵၼ်ၼႆႉ ပေႃးတေလူတ်းလူင်းၵႂႃႇ ဝႃႈၸိူင်ႉၼင်ႇ ၸုမ်းလွၼ်ႇၵျွင်းၶဝ် PDF ၶဝ် ဢၼ်ၶဝ်ထိူၼ်ႇၵႂႃႇႁဵတ်းသိုၵ်း ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉ ၼင်ႇႁိုဝ်ပေႃးတေၶျေႃႉလူင်း ဝၢဝ်ႇဝၢင်းလူင်းၵႂႃႇၼႆၵေႃႈ ၶႄႇၶဝ်ၵေႃႈၼႄႉၼမ်းၶႃႈၼေႃႈ တၢင်းမိူင်းၶႄႇဝႃႈ ႁႂ်ႈမီးပၢင်လိူၵ်ႈတင်ႈၼႆၶႃႈၼေႃႈ။ ပေႃးမီးပၢင်လိူၵ်ႈတင်ႈၶိုၼ်ႈမႃးယဝ်ႉၼႆ လွင်ႈတၢင်းတိုၵ်းၵၼ်ယိုဝ်းၵၼ် ပဵၼ်သိုၵ်းၼႂ်းမိူင်းၸိူဝ်းၼႆႉၵေႃႈ တေလူတ်းယွမ်းၵႂႃႇၼႆၵေႃႈ မၢၼ်ႈၶဝ်ၵေႃႈယွမ်းႁဵတ်းပၢင်လိူၵ်ႈတင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပၢင်လိူၵ်ႈတင်ႈဢၼ်ၼႆႉၵေႃႈ ၵူၼ်းၼွၵ်ႈမိူင်းၶဝ် လၢႆလၢႆၸိုင်ႈမိူင်းၵေႃႈ ပိူၼ်ႈၵေႃႈဢမ်ႇယွမ်းႁပ်ႉၶႃႈၼေႃႈ။ ၵေႃႈယွၼ်ႉပိူဝ်ႈဝႃႈ ပဵၼ်ပၢင်လိူၵ်ႈတင်ႈ ဢဝ်ၵၢင်ၸႂ်ၽၢႆႇလဵဝ်ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇဢွင်ႇသၢၼ်းသုၵျီႇၶဝ်ၶႃႈၼေႃႈ ပႃႇတီႇ NLD ၶဝ်ၸိူဝ်းၼႆႉၵေႃႈ ဢမ်ႇလႆႈၶဝ်ႈပႃးၶႃႈၼေႃႈ။ ပႃႇတီႇႁူဝ်သိူဝ် SNLD ၶဝ်ၸိူဝ်းၼႆႉၵေႃႈ ဢမ်ႇလႆႈၶဝ်ႈပႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၶဝ်ပိၵ်ႉဝႆႉၶႃႈၼေႃႈ ယုပ်ႉၽၵ်ႉ ဢၼ်ၵႂၢမ်းထႆးပိူၼ်ႈဝႃႈၶႃႈၼေႃႈ။ ႁဵတ်းၼႆႁႄလႄႈ ၽိူဝ်ႇထိုင်တီႈဝႃႈ မီးပႃႇတီႇသၢင်ႇသီႈ လႄႈတင်းပႃႇတီႇလဵၵ်ႉလဵၵ်ႉလွၵ်ႉလွၵ်ႉဢွၼ်ႇ ဢၼ်တင်ႈၶိုၼ်ႈမႃးၵမ်းလိုၼ်းၼႆႉၶႃႈၼေႃႈ ၶဝ်ႈၵႂႃႇၼႂ်းသၽႃးၶႃႈၼေႃႈ သမ်ႉၶိုၼ်းယုၵ်ႉဢဝ်မိၼ်းဢွင်ႇလၢႆႇၼႆႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈဢမ်ႇႁၢၼ်ၸႂ် ၼႂ်းမိူင်းဢႃႇသီႇယၢၼ်ႇၵေႃႈဢမ်ႇႁၢၼ်ၸႂ်ၶႃႈၼေႃႈ။ ယဝ်ႉၵေႃႈ ၼႂ်းၸၢတ်ႈၸိုင်ႈလုမ်ႈၾႃႉ UN ၼႃႇၼႃႇပရၸႃႇၸၢတ်ႈၶဝ်ၵေႃႈ ပိူၼ်ႈၵေႃႈဢမ်ႇပဵင်းပေႃးၸႂ် ဢမ်ႇႁၢၼ်ၸႂ်ၼႆ ယဝ်ႉၵေႃႈမီးၸုမ်းလွၼ်ႇၼုမ်ႇမိူင်းမၢၼ်ႈၶႃႈၼေႃႈ Future Flight ၼႆၶႃႈၼေႃႈ ၼႂ်းၸုမ်းၶဝ်ၼႆၶႃႈၼေႃႈ ဢွၵ်ႇမႃးပျႃႉသၼ်ႇတႃႉၼႄၵၢင်ၸႂ် မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ တီႈလုမ်းၽွင်းတၢင် UN တီႈမိူင်းထႆးၼႆႉၶႃႈၼေႃႈ တီႈဝဵင်းလူင်ၵုင်းထဵပ်ႈၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ မိၼ်းဢွင်ႇလၢႆႇၼႆႉ ပဵၼ်ၽူႈယိုတ်းဢႃႇၼႃႇဢမ်းၼၢတ်ႈၶိုၼ်ႈမႃး မိုဝ်းပိူၼ်ႈလိူတ်ႈ ဢၼ်ဝႃႈၶႃႈၼႃႇ မိုဝ်းၵူဝ်လိူတ်ႈၶႃႈၼေႃႈ ပၢပ်ႇပၢမ်းၵူၼ်းၼႆႉ ၶႃႈၵူၼ်းတၢႆၼမ်ၼႃႇၶႃႈၼေႃႈ။ ယႃႇႁႂ်ႈတၢင်းလူင်ပွင်ၸိုင်ႈမိူင်းထႆးၼႆႉ ႁပ်ႉတွၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇလူင်းလၢႆးမိုဝ်းၸွမ်းၽူႈမိူၵ်ႈမႂ်ႈၼႆ ၸိူဝ်းၼႆႉၶႃႈၼေႃႈ ၶဝ်ၵေႃႈမႃးလၢတ်ႈ။ ယဝ်ႉၵေႃႈ ၶဝ်ၵေႃႈတုၵ်းယွၼ်းပၼ်ပႃးထႅင်ႈ ႁႂ်ႈမိူင်းထႆးၼႆႉၶႃႈၼေႃႈ ႁႂ်ႈယုၵ်ႉလိူၵ်ႈပၼ်ၶိုၼ်း ႁႂ်ႈမီးဝတ်းသီၶွင်ႇမဵဝ်းလဵဝ်ၼႆၶႃႈၼေႃႈ မီးဝတ်းသီၶွင်ႇမဵဝ်းလဵဝ်။ ယဝ်ႉၵေႃႈ မိူဝ်ႈၵွၼ်ႇၼႆႉၵေႃႈ မီး GI ဢၼ်လဵဝ်ၶႃႈၼေႃႈ၊ မီး GI ဢၼ်လဵဝ်ၼႆႉ သဵင်ႈ 500 ဝၢတ်ႇၵူၺ်းၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းမီးၼမ်ၼႃႇၼႆၶႃႈၼေႃႈ၊ ဝႂ်ပၢတ်ႉသပွတ်ႉ GI ဝႃႈ ဝႂ်ၵုမ်းလၢႆးငၢၼ်းဝႃႈ ဝႂ်သီၶွင်ႇဝႃႈၶႃႈၼေႃႈ၊ ယဝ်ႉၵေႃႈ ဝႂ်ဝီႇသႃႇဝႃႈၼႆ မၼ်းမီးပဵၼ်သၢမ်သီႇမဵဝ်းၶႃႈၼေႃႈ။ သၢမ်သီႇမဵဝ်းၼႆႉ ၵႃႇတေႃႇၼိုင်ႈၵမ်းၼႆႉ သဵင်ႈပဵၼ် မိုၼ်ႇသွင်မိုၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်မႃးတုၵ်းယွၼ်း ႁႂ်ႈလူတ်းယွၼ်ႇပၼ်ၼႆ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ႁၼ်လီၸွမ်းၶႃႈၼေႃႈ၊ ႁဝ်းၶႃႈၵေႃႈ ႁၼ်လီၸွမ်း။ ယဝ်ႉၵေႃႈ ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈၵေႃႉၵူႈၸဝ်ႈၼၼ်ႉၶႃႈၼေႃႈ၊ ဢၼ်တီႈၶဝ်ၸဝ်ႈ ယိပ်းဝတ်း ယိပ်းဝႂ် ယိပ်းပၢတ်ႉသပွတ်ႉ ၸိူဝ်းၼႆႉ တုၵ်ႉၶတႄႉတုၵ်ႉၶဝႃႈၶႃႈၼေႃႈ။ ဢမ်ႇဝႃႈ ပီႈၼွင်ႉၸၢဝ်းၶိူဝ်းလႂ်ဢႃႉ ပေႃးလႆႈႁဵတ်းဝတ်း ဢၼ်ၼႆႉတႄႉၶႃႈၼႃႇ တုၵ်ႉၶၼႃႇ သဵင်ႈငိုၼ်းၼမ်ၼႃႇၶႃႈၼေႃႈ။ ၼၢႆးၼႃႈပွႆးၸႃးၶဝ် ၵမ်းၵမ်းထူဝ်းမႃးၶႃႈ ပေႃးၸမ်တေတေႃႇဝတ်းၼႆႉတႄႉၶႃႈၼႃႇ ၼိုင်ႈၵေႃႉၼႆႉ သဵင်ႈပဵၼ် 20,000 20,000 ၼႃႇ။ တီႈၸုမ်းလုၵ်ႈၼုမ်ႇၵူၼ်းမိူင်းမၢၼ်ႈၶဝ် ဢွၵ်ႇမႃးတုၵ်းယွၼ်းၼႄၵၢင်ၸႂ်ၼႆႉၵေႃႈ ၶႃႈၵေႃႈႁၼ်လီၸွမ်းယူႇၶႃႈၼေႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ပိူၼ်ႈပေႃးတေလူတ်းယွၼ်ႇပၼ်ၼႆ ၶဝ်ၵေႃႈဢွၵ်ႇမႃး ၶဝ်မႃးတုၵ်းယွၼ်းၼႆႉ တွၼ်ႈတႃႇၶဝ်ၵူၺ်းၼႆၼႆႉ ဢမ်ႇၵႃးၶႃႈၼေႃႈ၊ တွၼ်ႈတႃႇၵူၼ်းႁႅင်းၵၢၼ်ယၢၼ်မိူင်း ၵူႈၸၢဝ်းၶိူဝ်း မႃးႁဵတ်းၵၢၼ်ယူႇၼႂ်းမိူင်းထႆးၶႃႈၼေႃႈ။ သင်ၸိူဝ်ႉဝႃႈ လႆႈယိပ်းဝတ်းသီၶွင်ႇမဵဝ်းလဵဝ်ၵူၺ်း ပေႃးၼႆၸိုင် ႁႂ်ႈမၼ်းယဝ်ႉၼႂ်းၼၼ်ႉဢၼ်လဵဝ်ၼႆႉ မၼ်းတေသၢၵ်ႈသႃႇၵႃႈႁဵတ်းမၼ်းၶႃႈၼေႃႈ။ တၢင်းလူင်ပွင်ၸိုင်ႈတႄႉၵေႃႈ ဢမ်ႇပေႃးသဵင်ႈၼမ် ၵႃႈႁိုဝ်ၼင်ႇၵဝ်ႇၵူၺ်း ၵႃႈၼႂ်းၼႃႈၵူၼ်းၵၢင်ပွႆးၸႃးၼႆႉၶႃႈၼေႃႈ မႃးႁဵတ်းၵိၼ် သဵင်ႈငိုၼ်းၼမ်ၼႃႇ ၼိုင်ႈၵေႃႉၼႆႉပဵၼ် 2-3 မိုၼ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းၵေႃႈပဵၼ်လွင်ႈယၢပ်ႇယိၼ်းၶၢၼ်ၸႂ် ယဝ်ႉၵေႃႈ ၵၢၼ်ၵေႃႈဢမ်ႇပေႃးၶႂ်ႈမီးၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းဢမ်ႇၶဝ်ႈမႃးၼမ် ယွၼ်ႉပိူဝ်ႈဝႃႈ ၼႂ်းမိူင်းမၢၼ်ႈၼႆႉၵေႃႈ ပဵၼ်ပၢင်တိုၵ်းပၢင်ယိုဝ်းၵၼ် ပဵၼ်ပၢင်တိုၵ်းသိုၵ်းသိူဝ်ၵၼ်ၼမ်ၼႃႇၼႆလႄႈ ၵူၼ်းလၵ်ႉလွမ်ၶဝ်ႈမႃးမိူင်းထႆးၵေႃႈ မၼ်းၼမ်ၼႃႇၼၼ်ႉၶႃႈ ၵၢၼ်ၼႆႉဢမ်ႇပေႃးၶႂ်ႈမီး။ ပၢႆးမၢၵ်ႈမီးၵေႃႈ သမ်ႉတူၵ်းတႅမ်ႇၶႃႈၼေႃႈ၊ ပၢႆးမၢၵ်ႈမီးတူၵ်းတႅမ်ႇ။ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးဢၼ်ၶိုၼ်ႈယႂ်ႇၼႆႉ တေပဵၼ်မိူင်းဝီႇယႅတ်ႉၼမ်းၶႃႈၼေႃႈ။ မိူင်းဝီႇယႅတ်ႉၼမ်းၼႆႉ မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၵႂႃႇ ၵူႈမိူဝ်ႈၵူႈဝၼ်းၼေႃႈၶႃႈ။ ယွၼ်ႉပိူဝ်ႈဝႃႈ မိူင်းဝီႇယႅတ်ႉၼမ်းၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်ၺႃးပၢင်တိုၵ်း ၼႂ်းမိူင်းၼွၵ်ႈမိူင်းၼမ်ၼႃႇၶႃႈၼေႃႈ။ ၶဝ်ပဵၼ်ၶီႈၶႃႈပေႃႇတူႇၵဵတ်ႇမႃးၼႆႉ 700 ပီၶႃႈၼေႃႈ။ ယဝ်ႉၵေႃႈ မႃးပဵၼ်ၶီႈၶႃႈၶႄႇ၊ ၶႄႇမႃးယိုတ်းဢဝ်မိူင်းၶဝ်ထႅင်ႈၼႆႉ 1000 ပီၶႃႈ ပီႈၼွင်ႉၶဝ်။ ၵမ်းၼႆႉ ၶႄႇဢွၵ်ႇၵႂႃႇ ၾရင်ႇသဵတ်ႈၶဝ်ႈမႃးၶႃႈၼေႃႈ။ ၾရင်ႇသဵတ်ႈၼႆႉ မႃးယိုတ်းဢဝ်မိူင်းၶဝ်ၼႆႉ 90 ပီၶႃႈ။ ၵမ်းၼႆႉ ၾရင်ႇသဵတ်ႈဢွၵ်ႇၵႂႃႇ ဢမေႇရိၵၢၼ်ႇၶဝ်ႈမႃးယိုတ်းဢဝ်မိူင်းၶဝ်ၼႆႉ 35 ပီၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ပဵၼ်ၸၢဝ်းၶိူဝ်းဝႅတ်ႉၼမ်းၼႆႉ ဢမ်ႇလႆႈယူႇတၢင်းလီတၢင်းငၢမ်း ၵုမ်ႇလႆႈယူႇပႃႈတႂ်ႈၶိူဝ်းၼိုင်ႈဢဝ်ၶိူဝ်းၼိုင်ႈၼႆ လႆႈပဵၼ်ၶီႈၶႃႈပိူၼ်ႈမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ယဝ်ႉၵေႃႈ ဝၢႆးသေၶဝ်တိုၵ်းပေႉဢမေႇရိၵၢၼ်ႇဢွၵ်ႇမိူင်းၵႂႃႇ ၶဝ်ၵေႃႈၸင်ႇၵွႆႈလွတ်ႈလႅဝ်းၵွၼ်းၶေႃမႃး၊ လွတ်ႈလႅဝ်းၵွၼ်းၶေႃမႃးယဝ်ႉသေတႃႉၼႆၵေႃႈ ပၢႆးမၢၵ်ႈမီးၶွင်ၶဝ်ၼႆႉၵေႃႈ တူၵ်းတႅမ်ႇတူၵ်းယေႃႈမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ လႆႈပၢႆႈမႃးယူႇမိူင်းထႆး မႃးႁဵတ်းၵၢၼ်ႁႃလဵင်ႉတွင်ႉမိူင်းထႆးၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းထႆးၵေႃႈ ပိူၼ်ႈဢွၵ်ႇၵူတ်းမၢႆ တဵၵ်းတဵင်ဝႆႉ လၢႆၸိူဝ်ႉလၢႆမဵဝ်း ဢမ်ႇပၼ်ႁဵတ်းပၼ်သင်ၼႆၶႃႈၼေႃႈ ၼမ်ၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ ပီႈၼွင်ႉၸၢဝ်းၶိူဝ်းဝႅတ်ႉၼမ်းၶဝ်ၵေႃႈ လွင်ႈမႃးႁဵတ်းၵၢၼ်တၢင်းမိူင်းထႆးတႄႉ လူတ်းလူင်းၵႂႃႇယဝ်ႉ။ ဢၼ်ၵိုတ်းၼႆႉတႄႉ ၵိုတ်းယူႇသၢမ်သၢၼ်ၸၢတ်ႈ ဢၼ်ပဵၼ်ဝႃႈၼၼ်ႉ သၢမ်ၸိုင်ႈမိူင်းၶႃႈၼေႃႈ။ မိူင်းမၢၼ်ႈ မိူင်းၵမ်ႇပူးၶျႃး မိူင်းလၢဝ်းၼႃႇ ၵိုတ်းသၢမ်မိူင်းၼႃႇ။ ၼႂ်းသၢမ်မိူင်းၼႆႉ ပၢႆးမၢၵ်ႈမီးမၼ်း ဢမ်ႇၶႂ်ႈၶႅမ်ႉလႅပ်ႈၶႃႈၼေႃႈ။ မိူင်းမၢၼ်ႈၵေႃႈ ယွၼ်ႉပိူဝ်ႈဝႃႈ ၵိူင်းၵႂႃႇႁႃၶႄႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈၼႆႉ ၵိူင်းၵႂႃႇႁႃၶႄႇလႄႈ တၢင်းၵမ်ႇၽႃႇၶဝ်ၵေႃႈ ပိၵ်ႉပၢႆးမၢၵ်ႈမီးပႅတ်ႈ။ ယွၼ်ႉပိူဝ်ႈဝႃႈ ဝၢႆးသေၶဝ်သိမ်းဢႃႇၼႃႇၸဝ်ႈၾႃႉႁဝ်းၶိုၼ်ႈမႃးၶႃႈၼေႃႈ၊ ယိုတ်းမိူင်းမႃး တေႃႇထိုင်ႁၢၼ်ႉယၢမ်းမိူဝ်ႈလဵဝ်ၼႆႉ ပဵၼ်ၸဝ်ႈဢႃႇၼႃႇယိုတ်းမိူင်းမႃးၶႃႈၼေႃႈ။ တၢင်းၼွၵ်ႈမိူင်းတႄႉ ပိူၼ်ႈၶႂ်ႈႁႂ်ႈၶဝ်ႁဵတ်းမိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆ ၵူၺ်းၵႃႈ မၢၼ်ႈၼႆႉ ဢမ်ႇယွမ်းႁဵတ်းၶႃႈၼေႃႈ။ ၸဝ်ႈၾႃႉႁဝ်းၶႃႈ မုင်ႈမွင်းဝႆႉဝႃႈ ၶႂ်ႈႁဵတ်းမိူင်းႁူမ်ႈတုမ်ၸႅတ်ႈၸၢင်ႇ ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆ ၵူၺ်းၵႃႈ မၢၼ်ႈၼႆႉ ဢမ်ႇယွမ်းႁဵတ်းၶႃႈႁႅမ်ၸဝ်ႈၾႃႉႁဝ်း ႁႂ်ႈလၵ်ႉဢဝ်မိူင်းတႆးႁဝ်းမႃး တေႃႇထိုင်ႁၢၼ်ႉဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼွၵ်ႈမိူင်းၵေႃႈ ပိူၼ်ႈပိၵ်ႉပၢႆးမၢၵ်ႈမီးမၢၼ်ႈ ဢမ်ႇၵပ်းသိုပ်ႇတိတ်းတေႃႇမၢၼ်ႈ၊ မၢၼ်ႈၵေႃႈ ဢမ်ႇၸၢင်ႈၶၢႆၶူဝ်းၶွင်ပၼ်မိူင်းလႂ်လႄႈ ၶၢႆပၼ်မိူင်းၶႄႇမဵဝ်းလဵဝ်ၶႃႈၼေႃႈ။ မိူင်းၶႄႇလႄႈ မိူင်းရတ်ႉသျႃးၵူၺ်း။ ၶႄႇၵေႃႈ တဵၵ်းသီႇဢဝ် ၵႃႈၶၼ်ပေႃး ၵႃႈၶၼ်ထုၵ်ႇၶႃႈၼေႃႈ။ ၵႃႈၶၼ်မၼ်းတႄႉယႂ်ႇၶႃႈ ပဵၼ်ၶူဝ်းၶွင်လီၶႃႈၼေႃႈ။ မိူၼ်ၸိူင်ႉၼင်ႇ ရႄႉလႄႈဢိူတ်ႉဝႃႈ ႁႄႈငိုၼ်းႁႄႈၶမ်းဝႃႈ ၵႅဝ်ႈသႅင်ငိုၼ်းၶမ်း ၵူႈၸိူဝ်ႉၵူႈမဵဝ်း မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ သပ်ႉပယႃးၵွၼ်း တယၢၼ်ႇသႃႇတႃႉ ၶွင်ႁဝ်း ၼိူဝ်လိၼ်ၼႂ်းလိၼ် ၵူႈၸိူဝ်ႉၵူႈမဵဝ်းၼႆႉ ၶႄႇၼႆႉ ၵႂၢၼ်ႉသိုဝ်ႉဢဝ်မူတ်းၶႃႈၼေႃႈ၊ ၵႂၢၼ်ႉသိုဝ်ႉဢဝ်တီႈၵႃႈၶၼ်မၼ်းပေႃးပေႃးၶႃႈ။ ၵမ်းၼႆႉ ၶႄႇၶဝ်ၶိုၼ်းမႃးပႄႇရုပ်ႈၶႃႈၼေႃႈ၊ မႃးမႄးႁဵတ်း လုၵ်ႉတီႈၵုၼ်ႇၵျၢမ်းသေ ၶိုၼ်းႁဵတ်းၵုၼ်ႇၶျွႆး ဢဝ်သူင်ႇဢွၵ်ႇၶၢႆမိူင်းၼွၵ်ႈၶႃႈၼေႃႈ။ လႆႈဢမျၢတ်ႈမႃးၼမ်ၼႃႇ မႁႃႇသၢၼ်ၶႃႈၼေႃႈ။ မိူင်းၶႄႇလႆႈလူၺ်းၶိုၼ်ႈပဵၼ်မၢႆသွင်ၶွင်ၵမ်ႇၽႃႇ။ မိူဝ်ႈလဵဝ်ၼႆႉ တေပူၼ်ႉဢမေႇရိၵၢၼ်ႇၼႃႇၶႃႈၼေႃႈ။ ဢမေႇရိၵၢၼ်ႇ ၸူဝ်ႈ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉၵေႃႈ ၵုမ်ႇၶိုၼ်ႈၽႃႇသီႇ မိူင်းၼၼ်ႉမိူင်းၼႆႉႁေၼႆ ၵုမ်ႇတတ်းငူပ်ႉပမၢၼ်ႇ ဢၼ်ၼၼ်ႉဢၼ်ၼႆႉႁေၼႆၵေႃႈ မိူဝ်ႈလဵဝ်ၼႆႉၵေႃႈ တၢင်းဢမေႇရိၵၢၼ်ႇၵေႃႈ ႁူတ်းတူဝ်လူင်းၵႂႃႇတိၵ်းတိၵ်းယဝ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းဝႃႈ ၶဝ်ပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆ သိုၵ်းၶဝ်ၵေႃႈ မီးၵႂႃႇၵူႈတီႈၵူႈတၢင်းၶႃႈၼေႃႈ။ မိူၼ်ၸိူင်ႉၼႆ မိူင်းၵဝ်းလီတႂ်ႈ မိူင်းၵျႃႇပၢၼ်ႇ တေၼႆႉ ဢမေႇရိၵၢၼ်ႇ ဢဝ်သိုၵ်းမႃးပၵ်းဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၽိလိပ်ႉပိၼ်းၶဝ်ၸိူဝ်းၼႆႉ၊ မိူၼ်ၸိူင်ႉၼင်ႇ မိူင်းယူးရူပ်ႉ ယေႇရမၼ်းၶဝ်ၸိူဝ်းၼႆႉၶႃႈၼေႃႈ၊ မိူင်းၵျေႃႇတႅၼ်ႇၶဝ်ၸိူဝ်းၼႆႉ၊ မိူင်းတႃဝၼ်းဢွၵ်ႇၵၢင်ၸိူဝ်းၼႆႉ ၼႂ်းၵမ်ႇၽႃႇ ပေႃးၸွတ်ႇတူဝ်ႈၵႂႃႇသဵင်ႈၼႆႉ ဢမေႇရိၵၢၼ်ႇ ဢဝ်တပ်ႉသိုၵ်းပၵ်းဝႆႉ ႁႂ်ႈမၼ်းၵေႃႈဢဝ် ၽႅတ်ႉထရီႇဢွတ်ႉၼႆၶႃႈၼေႃႈ၊ ဢၼ်ၵွင်ႈယိုဝ်းႁႄႉၵင်ႈတၢင်းၵၢင်ႁၢဝ်ၸိူဝ်းၼၼ်ႉၶႃႈၼေႃႈ ၵႂႃႇပၵ်းဝႆႉ ပၵ်းဝႆႉ။ မိူဝ်ႈလဵဝ်ၼႆႉ မၼ်းၵႂႃႇပိုတ်ႇပၢင်တိုၵ်းၸူးဢီႇရၢၼ်ႇႁေလႄႈ ဢၼ်ၽႅတ်ႉထရီႇဢွတ်ႉၸိူဝ်းၼႆႉၵေႃႈ လွႆႉလေႃလူင်းၵႂႃႇၼမ်ၼႃႇၶႃႈၼေႃႈ။ မၼ်းၵေႃႈ လီဢမ်ႇလီၼႆႉ ၸၢင်ႈၵႂႃႇထွၼ်တပ်ႉ ဢၼ်ၶဝ်ပႃးၵႂႃႇပၵ်းဝႆႉၼၼ်ႉႁေလႄႈ ဢဝ်ၶဝ်ႈမိူဝ်းၶိုၼ်းၼႂ်းမိူင်းဢမေႇရိၵၢၼ်ႇ တႃႇတေမိူဝ်းႁႄႉၵင်ႈမိူင်းၶဝ်ၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ဢမေႇရိၵၢၼ်ႇပဵၼ်မၢႆၼိုင်ႈၼႆႉ တေထွၼ်ၵႂႃႇယဝ်ႉၶႃႈၼေႃႈ၊ တေယဵၼ်းပဵၼ်မၢႆသွင်ၵႂႃႇ၊ ၶႄႇၼႆႉ တေတႅၼ်းၶိုၼ်ႈမႃးၶႃႈၼေႃႈ။ ပေႃးဝႃႈမၼ်းႁဵတ်းၸိူင်ႉၼၼ်ၶႃႈၼႃႇ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၶဝ် မိူဝ်ႈၵူႈပွၵ်ႈၼႆႉ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ် ၵူႈၸိူဝ်ႉၵူႈမဵဝ်းၼႆႉ ၶိုတ်းၸၼ်ႉၶိုတ်းၵၢပ်ႈၼႃႇ၊ ပၢႆးမၢၵ်ႈမီးၶဝ်ၵေႃႈ ၶိုၵ်ႉၶႅမ်ႉၼႃႇၼႆၵေႃႈ ၶဝ်ၵေႃႈပဵၼ်မၢႆၼိုင်ႈၵမ်ႇၽႃႇမႃး ၶၢဝ်းတၢင်း 50 60 ပီမႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ တိတ်းၼီႈထၼႃးၶၢၼ်းၵမ်ႇၽႃႇၼမ်ၼႃႇၶႃႈၼေႃႈ။ ၶႄႇတႄႉၵေႃႈ ဢမ်ႇပေႃးတိတ်းၼမ်ၶႃႈၼေႃႈ။ ဢမေႇရိၵၢၼ်ႇၼႆႉ တိတ်းၼီႈထၼႃးၶၢၼ်းၵမ်ႇၽႃႇၼမ်ၼႃႇ။ ဢမ်ႇႁူႉဝႃႈ တေႁဵတ်းႁိုဝ်တႅၼ်းၼီႈထၼႃးၶၢၼ်းၵမ်ႇၽႃႇဢဝ်ၶႃႈၼေႃႈ။ ၵမ်းၼႆႉၵေႃႈ ယၢပ်ႇၸႂ်ႁင်းၶဝ်ၶႃႈၼေႃႈ၊ ယၢပ်ႇၸႂ်ႁင်းဢမေႇရိၵၢၼ်ႇ။ ၶႄႇၼႆႉၵေႃႈ တေၶိုၼ်ႈမႃးပဵၼ်ၼႃႈၵၢၼ်ၼိုင်ႈ ၼႂ်းၵမ်ႇၽႃႇဢဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ လွင်ႈတၢင်းၶၢဝ်ႇသၢၼ် ၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ဝၢၼ်ႈမိူင်းၵေႃႈ မိူဝ်ႈလဵဝ်ၼႆႉ ၵသမ်ႇၵသၢႆၶႃႈၼေႃႈ၊ ပဵၼ်ၽိုၼ်းပဵၼ်ၾႆး။ ပၢင်တိုၵ်းၼႆႉ မီးယူႇတီႈလၢႆပၢင်ၶႃႈ ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇ။ ၼိုင်ႈၵေႃႈ ပၢင်တိုၵ်းယူႇၶရဵၼ်းၶႃႈၼေႃႈ၊ သွင်ၵေႃႈ ပၢင်တိုၵ်းတႃဝၼ်းဢွၵ်ႇၵၢင် ဢီႇရၢၼ်းလႄႈ ဢိတ်ႇသရေး ဢမေႇရိၵၢၼ်ႇၶႃႈၼေႃႈ။ သၢမ်မႃးၵေႃႈ တေပဵၼ်ပၢင်တိုၵ်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ ၶၢဝ်းတၢင်း 70 80 ပီမႃးၼႆႉ ပၢင်တိုၵ်းၼႆႉ ဢမ်ႇယဵၼ်သေပွၵ်ႈၶႃႈၼေႃႈ။ ဢမ်ႇတၢင်းၼိုင်ႈၵေႃႈ တၢင်းၼိုင်ႈ တိုၼ်းတိုၵ်းၵၼ်ႁဵတ်းၼၼ် တႃႇသေႇ ၵူႈပီၵူႈလိူၼ်ၶႃႈၼေႃႈ။ ၵူၼ်းမိူင်းၵေႃႈ ဢမ်ႇလႆႈယူႇသႃႇလူမ်ၸႂ်။ ယဝ်ႉၵေႃႈ ယွၼ်ႉပိူဝ်ႈဝႃႈ မၢၼ်ႈၶဝ်ၼႆႉ မၼ်းၸႂ်ၵူတ်ႉၶႃႈၼေႃႈ၊ မၼ်းၸႂ်ၵူတ်ႉ မၼ်းႁဵတ်းၸွမ်းၶေႃႈတူၵ်းလူင်း ဢၼ်လႆႈမၵ်းမၼ်ႈၵၼ်ဝႆႉၼႆလႄႈ ၸုမ်းၸၢဝ်းၶိူဝ်းၶႃႈ ၵူႈၸုမ်းၸုမ်းၼႆႉၵေႃႈ ဢမ်ႇႁၢၼ်ႉၸႂ်ႁေလႄႈ လုၵ်ႉၸိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ ၶိုၼ်းတေႃႇသူႈၶႃႈၼေႃႈ။ ဢမ်ႇႁူႉဝႃႈ တေယဝ်ႉမိူဝ်ႈလႂ် တေႁၢႆမိူဝ်ႈလႂ်ၶႃႈၼေႃႈ။ ၸုမ်းပီႈၼွင်ႉတႆးၶဝ်ၵေႃႈ ထႆးၶဝ်ၵေႃႈ ၶိုၼ်ႈမႃးၼႄၵၢင်ၸႂ်ၶႃႈၼေႃႈ။ ဢၼ်တီႈဝႃႈ တၢင်းၼိူဝ်ႁူဝ်မႄႈၼမ်ႉၵူၵ်းၼႆႉ ဢၼ်ပႆႇဝႃႉ UWSA ၶဝ်လႄႈ တင်းမိူင်းၶႄႇ ႁူမ်ႈၵၼ်ႁေလႄႈ ၶုတ်းၶမ်းၸိူဝ်းၼၼ်ႉၶႃႈၼေႃႈ။ ဢၼ်သၢၼ်ၽိတ်ႉ သၢၼ်လူ ၵွင်ႉငူတ်ႉသၢၼ် လူင်းမႃးၼႂ်းမႄႈၼမ်ႉၵူၵ်းၼႆႉ တေႃႇထိုင်မိူဝ်ႈလဵဝ်ၼႆႉ မႄႈၼမ်ႉၵူၵ်းၼႆႉ ၸႂ်ႉဢမ်ႇလႆႈၶႃႈၼေႃႈ။ ပေႃးၸႂ်ႉၵေႃႈ ပဵၼ်ယေႃးၵႃႇၼၼ်ႉၶႃႈၼႃႇ။ ဢဝ်ႁူတ်းတူၼ်ႈမႆႉၵေႃႈ တူၼ်ႈမႆႉပေႃးတၢႆ၊ သၢင်ႈၶဝ်ႈၵႂႃႇၼႂ်းၼႃးၼႃႇ ၶဝ်ႈပေႃးတၢႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ပီႈၼွင်ႉထႆးၶဝ်ၵေႃႈ ဢွၵ်ႇမႃးသၢၼ်ၶတ်းၼႄၵၢင်ၸႂ်ၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ။ ၼႆႉၵေႃႈ လွင်ႈပၼ်ႁႃၶွင်မိူင်းမၢၼ်ႈ မီးၼင်ႇလၢႆၼႆႉ ၶိၼ်ႁဵတ်းၶုၼ်ၼၼ်ႉၶႃႈ။ ပိူၼ်ႈတႄႉ ဢမ်ႇယုၵ်ႉယွင်ႈၸဝ်ႈၵဝ်ႇႁဵတ်းၶုၼ် မၼ်းတႄႉၵေႃႈ ၶိၼ်ႁဵတ်းၶုၼ်ၼၼ်ႉၶႃႈၼႃႇ။ တၢင်းမိူင်းထႆးၵေႃႈ ပိူၼ်ႈႁပ်ႉတွၼ်ႈမၼ်းယၢင်ႇလီတႄႉၵေႃႈၶႃႈၼႃႇ။ လူင်ပွင်ၸိုင်ႈမိူင်းထႆးၵေႃႈ ၸႃႉဢၼ်ႁၼ်လီၵေႃႈမီး ဢမ်ႇႁၼ်လီၵေႃႈမီးၶႃႈၼေႃႈ။ ၸႃႉဢၼ်ႁၼ်လီဝႃႈ ထုၵ်ႇလီႁဵတ်း ထုၵ်ႇလီႁူမ်ႈမႃးၼႆ ႁဵတ်းၵၢၼ်မၼ်း ၼႆၵေႃႈသမ်ႉမီး။ ၸိူဝ်းဢၼ်ဝႃႈ ဢႃးလူဝ်း မၢၼ်ႈၼႆႉပဵၼ်ၽလဵတ်ႇၵၢၼ် ဢၼ်ပဵၼ်ၽူႈမိူၵ်ႈမႂ်ႈဝႃႈသင်ဝႃႈၵေႃႈ ႁမ်ႉၵႂႃႇၶူပ်းၵႂႃႇယိပ်းမိုဝ်းၵၼ်ယူႇၵေႃႈ ႁမ်ႉမီးၼႆ ဢမ်ႇထုၵ်ႇလီလႆႈပဵၼ်ၼႆ ၸိူင်ႉၼႆၵေႃႈ သမ်ႉမီးၶႃႈၼေႃႈ။ တေပဵၼ်ႁိုဝ်ပဵၼ်ႁႃၵႂႃႇၼႆ ႁဝ်းၶႃႈၵေႃႈ လူဝ်ႇလႆႈပႂ်ႉတိတ်းတၢမ်းၶၢဝ်ႇငၢဝ်းဝၢၼ်ႈမိူင်းၵႂႃႇၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းၶၢဝ်ႇဝၢၼ်ႈၵၢၼ်မိူင်းထႅင်ႈဢိတ်းၼိုင်ႈၶႃႈၼေႃႈ။ ၽေးသၽႃႇဝၶႃႈၼေႃႈ၊ ၽေးသၽႃႇဝ ၽေးသၽႃႇဝ တီႈၼႂ်းမိူင်းၶႄႇၶႃႈ ပီႈၼွင်ႉၶဝ်။ ၼမ်ႉထူမ်ႈႁၢႆႉသုတ်း ၼႂ်းၶၢဝ်းတၢင်း 30 ပီ။ တီႈမိူင်းၶႄႇ ၼမ်ႉထူမ်ႈလိၼ်ၵူၼ်ႈ တီႈႁိမ်းၽၢႆသၢမ်ၵူတ်ႉ မိူဝ်ႈဝၼ်းထီႉ 7 ဝၼ်း 8 လိူၼ် 2026 ၼႆၶႃႈၼေႃႈ။ လိူၼ်ဢေႃးၵၢတ်ႉ 4 ဝၼ်းၼၼ်ႉ ၾူၼ်တူၵ်းႁၢဝ်ႈႁႅင်းသေ ၼမ်ႉထူမ်ႈတီႈဝဵင်းဢီႇၶျၢၼ်း ၸႄႈမိူင်းႁိူဝ်ႇပိူၺ်ႇ ၸိုင်ႈမိူင်းၶႄႇသေ ၸဝ်ႈၼႃႈတီႈၶဝ်လၢတ်ႈဝႃႈ ပဵၼ်ၼမ်ႉထူမ်ႈဢၼ်ႁၢဝ်ႈႁႅင်းလိူဝ်ပိူၼ်ႈ ၼႂ်းၶၢဝ်းတၢင်း 30 ပီၼႆယဝ်ႉ။ ၸႄႈမိူင်းယီႇလိၼ်းၼႆႉ မီးၽၢႆသၢမ်ၵူတ်ႉ ဢၼ်ၸိုဝ်ႈသဵင်လိုဝ်းလင်ယႂ်ႇၼႂ်းလုမ်ႈၾႃႉသေ ပဵၼ်ပွတ်းတွၼ်ႈ ဝဵင်းသႅၼ်ႇတူဝ်ႇပိင်းၼၼ်ႉယဝ်ႉ။ ယွၼ်ႉၾူၼ်တူၵ်းႁႅင်းလႄႈ ၼမ်ႉထူမ်ႈလိၼ်ၵူၼ်ႈ ပၢင်ယၢမ်းလဵဝ် ၸဝ်ႈၼႃႈတီႈၶဝ် ပႂ်ႉတူၺ်းလွင်ႈႁူမ်ႇလူမ်ႈလႄႈ ငဝ်းလၢႆးၼမ်ႉ တီႈၽၢႆသၢမ်ၵူတ်ႉၼၼ်ႉ လီလီငၢမ်းငၢမ်းယူႇၼႆယဝ်ႉ ၼႆၶႃႈၼေႃႈ။ ၼႆႉၵေႃႈ ၽၢႆသၢမ်ၵူတ်ႉ မိူင်းၶႄႇ ၼမ်ႉထူမ်ႈ ၼႆၶႃႈၼေႃႈ။ ပေႃးၽၢႆသၢမ်ၵူတ်ႉတႅၵ်ႇၼႆတႄႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေတုၵ်ႉၶထႅင်ႈၶႃႈၼေႃႈ၊ ၼမ်ႉတေထူမ်ႈမိူင်းထူမ်ႈယေးထႅင်ႈၶႃႈၼေႃႈ။ ယႃႇႁႂ်ႈမၼ်းတႅၵ်ႇသေၵမ်းၶႃႈၼေႃႈ။ ပေႃးတႅၵ်ႇၼႆၵေႃႈ ၼမ်ႉထူမ်ႈႁိူၼ်းထူမ်ႈယေး ၵူဝ်ပိူၼ်ႈလႆႈတူႈလႆႈတၢႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶၢဝ်ႇၼွၵ်ႈမိူင်းၵၼ်ထႅင်ႈဢိတ်းၼိုင်ႈၼႃႈၶႃႈ။ ဢေႃႈ ႁဝ်းမႃးတူၺ်းၶၢဝ်ႇၼႂ်းမိူင်းၵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇၼႃႇၵႃႉ တီႉၺွပ်းၵူၼ်းၼုမ်ႇတႆးလႅင်ဝႆႉသေ တပ်ႉသိုၵ်းတႆးလႅင်လႄႈ ပႃႇတီႇတႆးလႅင် တုၵ်းယွၼ်းႁႂ်ႈပွႆႇပၼ်ၶၢဝ်းတႆးၶမ်းတီႈၶႃႈၼေႃႈ။ 7 ဝၼ်း 8 လိူၼ် 2026 ၶၢဝ်ႇတႆးလႅင် မိူဝ်ႈလိူၼ်ဢေႃးၵၢတ်ႉ 5 ဝၼ်း ၸုမ်းယိပ်းၵွင်ႈၵၢင်ႇၼႃႇၵႃႉ ENLO ဢၼ်တူင်ႉၼိုင်ၼႂ်းတိူင်းၸႄႈၵႅင်း ဝဵင်းၶမ်းတီႈၼၼ်ႉ ဝဵင်းၶမ်းတီႈၼႆႉ တီႉၺွပ်းဝႆႉၵူၼ်းၼုမ်ႇတႆးလႅင် 22 ၵေႃႉလႄႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တင်းပႃႇတီႇႁူမ်ႈႁွမ်းၸိူဝ်ႉၶိူဝ်းတႆးလႅင် SSP လႆႈတုၵ်းယွၼ်းႁႂ်ႈပွႆႇပၼ်ၶိုၼ်းယူႇယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းၼုမ်ႇ 22 ၵေႃႉၼၼ်ႉ တိုၵ်ႉမီးဝႆႉၼႂ်းမိုဝ်းၸုမ်းၼႃႇၵႃႉ ပႆႇပွႆႇပၼ်ၶိုၼ်း။ ၵၢၼ်တီႉၺွပ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းၼႆႉ မၼ်းပူၼ်ႉပႅၼ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၵမ်ႇၽႃႇ UDHR လႄႈ ၶေႃႈလႆႈၸႂ် ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းသေ လႆႈတုၵ်းယွၼ်းႁႂ်ႈပွႆႇပၼ်ၶိုၼ်း။ ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်း လႆႈတုၵ်းယွၼ်းပွႆႇပၼ်ၶိုၼ်းဝႃႈၼႆ။ ၼႂ်းဝဵင်းၶမ်းတီႈၼႆႉ ၸဵမ်မိူဝ်ႈလိူၼ်ၵျူႇလၢႆႇ 28 ဝၼ်း တေႃႇထိုင် 31 ဝၼ်း ၶၢဝ်းတၢင်း 4 ဝၼ်းၼၼ်ႉ ၸုမ်းၼႃႇၵႃႉ ENLO လႆႈတီႉၺွပ်းၵူၼ်းမိူင်း ၼပ်ႉႁူဝ်ပၢၵ်ႇပၢႆ တွၼ်ႈတႃႇႁဵတ်းသိုၵ်းမႂ်ႇၼႆယဝ်ႉ။ ၵူၼ်းမိူင်းၸိူဝ်းလႆႈၺႃးတီႉၺွပ်းတႄႉ ပဵၼ်ၵူၼ်းဝၢၼ်ႈမၢၼ်ႈပိၼ်ႇ ၸူၼ်းမိၼ်ႉမူဝ်ႇ ၸိၼ်းတေႃး ၸႃးၽျွၵ်ႉ သႃႇသေႃး တဵင်ႇဢိၼ်ႇ လႄႈ မၢၼ်ႈလွင်ၸွၵ်ႉ ဢိၵ်ႇပႃးၵူၼ်းႁဵတ်းၵၢၼ်ၶုတ်းၶမ်း ၼႂ်းဝဵင်းၶမ်းတီႈၼႆယဝ်ႉ။ လိူဝ်သေၼၼ်ႉ ၸုမ်းၼႆႉ ယင်းတီႉၺွပ်းၵူၼ်းမိူင်း ဢမ်ႇၸွမ်းတြႃး တဵၵ်းတဵင်ၵဵပ်းၶွၼ်ႇ လႄႈ ႁဵတ်းလွင်ႈပူၼ်ႉပႅၼ်တေႃႇၵူၼ်းမိူင်းထႅင်ႈယူႇယဝ်ႉ။ ၸုမ်းလိၵ်ႈလၢႆးၾိင်ႈငႄႈၼႃႇၵႃႉ ၶဝ်ၵေႃႈ လႆႈတုၵ်းယွၼ်းႁႂ်ႈမီးလွင်ႈၵုမ်းထိင်း လႄႈ ဢမ်ႇႁႂ်ႈမီးလွင်ႈတီႉၺွပ်းၵူၼ်းမိူင်း ၼႂ်းပိုၼ်ႉတီႈ ႁႂ်ႈပေႃးမီးလွင်ႈယဵၼ်ငႄႈ ႁႂ်ႈမီးလွင်ႈငမ်းယဵၼ်ဝႃႈၼႆ။ ၶၢဝ်းတၢင်း 3 ဝၼ်းမႃးၼႆႉ လႆႈၶတ်းၸႂ်ၵပ်းသိုပ်ႇတွင်ႈထၢမ်ၸူး ၸုမ်းၼၼ်ႉယူႇသေတႃႉ တေႃႇထိုင်ယၢမ်းလဵဝ် ပႆႇၸၢင်ႈၵပ်းသိုပ်ႇလႆႈ။ ၸုမ်းယိပ်းၵွင်ႈၵၢင်ႇၼႃႇၵႃႉၼႆႉ ဢမ်ႇၵႃးတီႉၺွပ်းၵူၼ်းမိူင်း တီႈၸဝ်ႈၶွင်ၶူင်းၵၢၼ်ၶုတ်းၶမ်းၶဝ်ၼၼ်ႉၵေႃႈ ၼိုင်ႈၸဝ်ႈလႂ် လႆႈတုၵ်းယွၼ်းငိုၼ်းသႅၼ်ပၢႆ တေႃႇထိုင် 200 သႅၼ် တုၵ်းယွၼ်းငိုၼ်းသႅၼ်ပၢႆ တေႃႇထိုင် 200 သႅၼ် 10 လၢၼ်ႉ 20 လၢၼ်ႉလႄႈ တီႈဝၢၼ်ႈမၢၼ်ႈပိၼ်ႇ တီႈဝၢၼ်ႈမၢၼ်ႈပိၼ်ႇၼၼ်ႉၵေႃႈ လႆႈၵဵပ်းပႃးၶွၼ်ႇၸၢၵ်ႈ ဝၢႆႇၾၢႆႇ ဢိၼ်ႇထႃႇၼႅတ်ႉ ဝႃႈၼႆ။ ၶေႃႈမုၼ်းၶၢဝ်ႇ ၶၢဝ်ႇငၢဝ်း ၽႃႇသႃႇတႆးလႅင် ၸုမ်းသိုၵ်းၼႃႇၵႃႉ ၺွပ်းၵူၼ်းၼုမ်ႇတႆးလႅင် ၶၢဝ်ႇတူဝ်ႈမိူင်းၶႃႈၼေႃႈ။ ဢၼ်ၼႆႉ သိုၵ်းၼႃႇၵႃႉၶႃႈၼေႃႈ။ သိုၵ်းၼႃႇၵႃးၼႆႉၵေႃႈ ႁၢႆႉဝႆႉၵႂႃႇၶႃႈၼေႃႈ ပီႈၼွင်ႉၶဝ်။ တီႉၺွပ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းၶႃႈသင်ၵေႃႉၶႃႈၼေႃႈ။ ၵူၼ်းမိူင်းတႆးလႅင်ႁဝ်းၶႃႈၶႃႈၼေႃႈ။ ၼႆႉၵေႃႈ ၶႃႈၶႂ်ႈႁႂ်ႈတပ်ႉသိုၵ်းတႆးလႅင်ႁဝ်း ၵႂႃႇၽဵဝ်ႈမူၺ်ႉၶဝ်ပႅတ်ႈႁေၶႃႈၼေႃႈ။ ယၢမ်ႈယၢမ်ႈၶႃႈၼေႃႈ ယၢမ်ႈယၢမ်ႈ တပ်ႉသိုၵ်းၼႃႇၵႃးၼႆႉ လူဝ်ႇတူပ်ႇပႅတ်ႈ လူဝ်ႇၵႂၢႆႇၸႂ်ၶဝ်ပႅတ်ႈၶႃႈၼေႃႈ။ မႃးတီႉၺွပ်းတႆးလႅင်ႁဝ်းၼႆႉ မၼ်းၸႂ်ႈလၢႆးမၼ်းၶႃႈ။ ႁဝ်းၶႃႈလူဝ်ႇလႆႈၽွမ်ႉၵၼ် သိမ်းပႅတ်ႈၸုမ်းၼႃႇၵႃးၶႃႈၼေႃႈ။ ယူႇၶရဵၼ်း ယိုဝ်းႁူင်းၸၢၵ်ႈႁုင်ၼမ်ႉမၼ်း မဵၼ်မိူင်းရတ်ႉသျႃးသွင်တီႈ။ ဝၢႆးလင်ၸိုင်ႈမိူင်းယူႇၶရဵၼ်း ၺႃးၶိူင်ႈတရူၼ်းယိုဝ်းယဝ်ႉ ၸွမ်ၸိုင်ႈမိူင်းယူႇၶရဵၼ်း သလႅၼ်ႇသၵီႇ ပိုၼ်ၽၢဝ်ႇဢွၵ်ႇ ၼႂ်းသိုဝ်ႇၼႅင်ႈသၢၼ်မၼ်းဝႆႉဝႃႈ သိုပ်ႇတိုၵ်းယိုဝ်းသႂ်ႇႁူင်းၸၢၵ်ႈႁုင်ၼမ်ႉမၼ်းမဵၼ် မိူင်းရတ်ႉသျႃး ၵႂႃႇသွင်တီႈၼႆယဝ်ႉ။ ႁူင်းၸၢၵ်ႈႁုင်ၼမ်ႉမၼ်းမဵၼ် မိူင်းရတ်ႉသျႃးၼႆႉ မီးၼႂ်းဝဵင်း ယႃႇရူႇသလၢတ်ႉ ဢၼ်မီးႁူင်းၵၢၼ်ထွင်ၼမ်ႉမၼ်းမဵၼ် ယႂ်ႇလိူဝ်ပိူၼ်ႈသုတ်း။ ႁူင်းၵၢၼ်ၼႆႉ တႄႇၵေႃႇသၢင်ႈမႃး မိူဝ်ႈ 1961။ ႁူင်းၵၢၼ်ၸၢၵ်ႈႁုင်ၼမ်ႉမၼ်း မၼ်းမဵၼ် ၼႂ်းမိူင်းရတ်ႉသျႃးၼႆႉ တင်းသဵင်ႈမီးယူႇႁႃႈတီႈ ဝႃႈၼႆ။ ၵူၼ်းႁဵတ်းၵၢၼ်ႁူင်းၵၢၼ်ၸၢၵ်ႈႁုင်ၼမ်ႉမၼ်းမဵၼ်ၼႆႉ တင်းသဵင်ႈမီး 3,500 ၵေႃႉသေ ႁဵတ်းဢွၵ်ႇၼမ်ႉမၼ်းမဵၼ် သႅၼ်းၸႂ်ႉတိုဝ်းၼႂ်းလူတ်ႉၵႃး လႄႈ ႁိူဝ်းမိၼ်ၵႅတ်ႉ ဢိၵ်ႇတင်းၼမ်ႉမၼ်းတၢင်ႇသႅၼ်း ၼိုင်ႈပီလႆႈႁဵတ်းဢွၵ်ႇမႃး မွၵ်ႈ 15 လၢၼ်ႉတၼ်း ဝႃႈၼႆ။ ယႃႇရူႇသလၢတ်ႉၼႆႉ မီးယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ ဝဵင်းမွတ်ႉသၵူဝ်ႇ မွၵ်ႈ 170 ၵီႇလူဝ်ႇသေ 170 လၵ်းသေ ႁၢင်ႇၵႆၵၼ်တင်းလႅၼ်လိၼ်မိူင်းယူႇၶရဵၼ်း 430 လၵ်း ၼႆယဝ်ႉ။ မိူဝ်ႈဝူင်ႈပူၼ်ႉမႃးၼႆႉ ယူႇၶရဵၼ်း တႄႇယိုဝ်းႁူင်းၵၢၼ်ၵဵပ်းၶၢင်ၼမ်ႉမၼ်းမဵၼ် ႁူင်းၵၢၼ်ၸၢၵ်ႈႁုင်ၼမ်ႉမၼ်းမဵၼ် တင်းႁူင်းၵၢၼ်ၵႃႉ ႁူင်းၵေႃႇၵၢႆႇ တင်းႁူင်းၵေႃႇၵၢႆႇ ၼႂ်းမိူင်းရတ်ႉသျႃး ဝႃႈၼႆၼႆႉ ၶႅမ်ႉၼႃႇၶႃႈၼေႃႈ။ ယူႇၶရဵၼ်းၶဝ် တူပ်ႇပၼ်ၶႃႈၼေႃႈ။ ယူႇၶရဵၼ်း တူပ်ႇပၼ်မိူင်းရတ်ႉသျႃးၼႆႉ ၵၢၼ်ပုင်ႇဢုၺ်ႇဢုၺ်ႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ရတ်ႉသျႃးၼႆႉ မၼ်းၸႂ်ၵူတ်ႉၼႃႇၶႃႈလူး။ ရတ်ႉသျႃးၼႆႉ မၼ်းၸႂ်ၵူတ်ႉ မၼ်းလူဝ်ႇလႆႈၺႃးၸိူင်ႉၼႆ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ယူႇၶရဵၼ်း ဢဝ်တရူၼ်းၼႆႉၶႃႈၼေႃႈ ၵႂႃႇပွႆႇသႂ်ႇမိူင်းရတ်ႉသျႃးထႅင်ႈၵေႃႈၶႃႈ။ ဢၼ်တီႈၼၼ်ႉ သမ်ႉပဵၼ်တီႈၵုၼ်ႇၵႃႉတၢင်းၶၢႆၶႃႈၼေႃႈ။ ဢၼ်ပိူၼ်ႈႁွင်ႉဝႃႈ ၵူဝ်ႇလင် သတွၵ်ႉသိၼ်ၶႃႉ ၼႂ်းၼၼ်ႉၶႃႈၼႃႇ။ ဢၼ်တီႈသိၼ်ၶႃႉ ၵုၼ်ႇၵႃႉတၢင်းၶၢႆ ဢွၼ်ႊလၢႆႊ ၸိူဝ်းၼႆႉၶႃႈၼေႃႈ လၢႆၸိူဝ်ႉလၢႆမဵဝ်း။ ယူႇၶရဵၼ်း ဢဝ်တရူၼ်းၵႂႃႇပေႉသႂ်ႇၼႆႉ ၵွႆၼမ်ၼႃႇၼႆၶႃႈ။ ယွၼ်ႉႁႂ်ႈယူႇၶရဵၼ်း ဢဝ်တရူၼ်းၼႃႇၶႃႈၼေႃႈ ၵႂႃႇပေႉပၼ်မိူင်းယူႇၶရဵၼ်း ၵႂႃႇပေႉပၼ်မိူင်းရတ်ႉသျႃး ၵွႆၼမ်ၼမ်ၶႃႈ။ ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ မၼ်းႁၢင်ႈၵျႃႉၼႃႇ ႁၢင်ႈႁၢႆႉၼႃႇၶႃႈၼေႃႈ မႃးယိုဝ်းမိူင်းယူႇၶရဵၼ်း ဢွၼ်တၢင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းရတ်ႉသျႃးၼႆႉ ပဵၼ်မႁႃႇဢမ်းၼၢတ်ႈ မၢႆသွင် ၶွင်ၵမ်ႇၽႃႇၼႆလႄႈ မၼ်းထၢင်ႇဝႃႈ မၼ်းတေလႆႈတိုၵ်းဢဝ်မိူင်းယူႇၶရဵၼ်း ၼႂ်းၶၢဝ်းတၢင်း 14 ဝၼ်းၼႆၶႃႈၼေႃႈ။ ၼႂ်းၽၢႆႇၼႂ်းဢႃးတိတ်ႉ သွင်ဢႃးတိတ်ႉၼႆၶႃႈၼေႃႈ။ ၽၢႆႇၼႂ်းၼိုင်ႈဝူင်ႈသွင်ဝူင်ႈၼႆႉ မၼ်းဢၢၼ်းသိမ်းဢဝ်လႆႈၼႆလႄႈ ႁၢင်ႈႁႅၼ်းယိုတ်းဢဝ်မိူင်းယူႇၶရဵၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵူဝ်ယူႇၶရဵၼ်းၼႆႉ ၵႂႃႇၶဝ်ႈၼႃႇတူဝ်ႇ ၵႂႃႇၶဝ်ႈယူးရူပ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းယူႇၶရဵၼ်းၼႆႉၵေႃႈဝႃႈ ႁဵတ်းၵေႃႉရတ်ႉသျႃးၼႆႉ မၼ်းဢမ်ႇႁူမ်ႇလူမ်ႈ ၶဝ်ၼႆႉ လင်ႉၵႄးႁဝ်းၼႃႇ ပေႉၵိၼ်ႁဝ်းၼႃႇၼႆၶႃႈၼေႃႈ။ ႁဝ်းတေၵႂႃႇၶဝ်ႈၼႃႇတူဝ်ႇ ႁဝ်းတေၵႂႃႇၶဝ်ႈယူးရူပ်ႉၼႆလႄႈ ဢမ်ႇၶႂ်ႈပၼ်ယူႇၶရဵၼ်းၼႆႉၶဝ်ႈယူးရူပ်ႉၶႃႈၼေႃႈ။ ၵေႃႈဢဝ်ဢဵၼ်ႁႅင်းသိုၵ်းမႃးတိုၵ်းမိူင်းယူႇၶရဵၼ်း ဢၢၼ်းတေႁုပ်ႈသိမ်းဢဝ်မိူင်းယူႇၶရဵၼ်းၼႆၶႃႈၼေႃႈ။ ၵူၺ်းၵႃႈ ပူၼ်ႉမႃး 5 ပီယဝ်ႉၵေႃႈ ပႆႇယိုတ်းဢဝ်လႆႈၶႃႈၼေႃႈ။ ယူႇၶရဵၼ်းၼႆႉ ယႃႇပေဝႃႈမၼ်းတေဢူၼ်ႈဢွၼ်ႇၶႃႈၼႃႇ သမ်ႉၵႅၼ်ႇၶႅင်မႃးလိူဝ်ၵဝ်ႇ။ မိူဝ်ႈလဵဝ်ၼႆႉၵေႃႈ မေႃႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈ မေႃႁဵတ်းတရူၼ်း မေႃႁဵတ်းၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း ယိုဝ်းထိုင်မိူင်းမွတ်ႉသၵူဝ်ႇလႄႈၶႃႈၼေႃႈ။ ယိုဝ်းပႅတ်ႈႁူင်းၼမ်ႉမၼ်းၼႆႉၵေႃႈ လၢႆလၢႆတီႈ လၢႆလၢႆတၢင်းၼမ်ၼႃႇယဝ်ႉ။ ဢၼ်ရတ်ႉသျႃးယိုဝ်းပၼ်ယူႇၶရဵၼ်းၼႆႉၵေႃႈ ၵွႆၼမ်ၼႃႇ ၵွႆယွၵ်းယွႆးၵေႃႈ ၼမ်ပေႇၸႂ်ယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈ ပေႉၽႂ်တႄႉတႄႉၶႃႈၼေႃႈ တိုၵ်ႉႁႃပွႆႇသႂ်ႇၵၼ်ယူႇတိၵ်းတိၵ်းၶႃႈၼေႃႈ။ ႁဝ်းၶႃႈၵေႃႈ ၽႃႇဝၼႃႇဝႃႈ ႁႂ်ႈယူႇၶရဵၼ်းၼႆႉၶႃႈၼေႃႈ ပေႉပၼ်ရတ်ႉသျႃး ႁႂ်ႈမၼ်းၵွႆၼမ်ၼမ်ၶႃႈၼေႃႈ ပၼ်ႁႅင်းယူႇၶရဵၼ်း ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ မၼ်းၵုမ်ႇပၼ်ႁႅင်းမၢၼ်ႈ မိၼ်းဢွင်ႇလၢႆႇ မႃးတိုၵ်းဝၢၼ်ႈတိုၵ်းမိူင်းႁဝ်း ႁႂ်ႈပေႃးလိူတ်ႇလွၼ်ႉၶႃႈၼေႃႈ ႁႂ်ႈပေႃးပဵၼ်ၽိုၼ်းပဵၼ်ၾႆး ၶၢႆပၼ်ႁိူဝ်းမိၼ်ၶွင်မိူင်းမၢၼ်ႈဝႃႈ ၶၢႆပၼ်ၵႃးတႅင်ႉမိူင်းမၢၼ်ႈဝႃႈ ၶီႇပၼႃးဝုတ်ႉဝႃႈ ၶူႈၸိူဝ်ႉၶူႈမဵဝ်းၶႃႈၼေႃႈ။ မိူင်းရတ်ႉသျႃးၵွႆၼႆႉၵေႃႈ ႁဝ်းၶႃႈၵေႃႈ ၸူမ်းမိူၼ်ၵၼ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။